မႂ်ႇသုင်ၶႃႈ ၼႆႉပဵၼ်သႅင်ႇၵေႃႇၾီႇၶႃႈ။ သႅင်ႇၵေႃႇၾီႇၼႆႉၼႆၸိုင် ဢဝ်ၵႃးသေ ၸၼ်ၵႂႃႇၸိူင်ႉၼႆၵူၺ်းၶႃႈ။ တီႈလႂ်ၵူၼ်းၵိုၼ်းၼႆၵႂႃႇၵိုတ်းတီႈၼၼ်ႈသေ ၽင်ႇၶၢင်ႈတၢင်းသေ ၶၢႆၸိူင်ႉၼၼ်ၵူၺ်းၶႃႈ။ လီယိူင်ႈတႄႉတႄႉၶႃႈၼႆႉ။ တိုၼ်းလၢင်းမၼ်းဢမ်ႇပေႃးယႂ်ႇၶႃႈ။ မီးၵႃးၼိုင်ႈလမ်းသေ ႁဵတ်းသႅင်ႇတၢင်းလင်သေ ၸၼ်ၵႂႃႇၸိူင်ႉၼႆၵူၺ်းၶႃႈ။ မိူင်းတႆးႁဝ်း မီးယဝ်ႉၶႃႈႁႃႉ။ သင်ဝႃႈပႆႇမီးၼႆၸိုင် လီယိူင်ႈတႄႉတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ ၶႃႈပေႃးၼႄၶႃႈ။ မၼ်းဢမ်ႇလူဝ်ႇသိုဝ်ႉတီႈလိၼ်ဢဝ်ၶႃႈၼႆႉ။ ပေႃးမီးၵႃးၼိုင်ႈလမ်းၼႆၵေႃႈ တႅတ်ႈတေႃးယဝ်ႉၶႃႈ။ တိုၼ်းလၢင်းမၼ်းဢမ်ႇပေႃးယႂ်ႇၶႃႈ။ ဢမ်ႇလူဝ်ႇလူင်းၵႃးၶႃႈ။ ယူႇၼိူဝ်ၵႃးသေ သင်ႇၵႂႃႇၸိူင်ႉၼၼ်ၵူၺ်းၶႃႈ။ တေၵႂႃႇသင်ႇတူၺ်းၶႃႈၼေႃႈ။ Hi, good. By the way, I am a YouTuber. I make a content video about drive-through. Oh, really? Okay, I was wondering. Okay. Thank you. Are you visiting Lancaster County? I live in Lancaster. Oh, you live here? Yes. Okay, cool. Give me hot coffee. Hot coffee. Yeah. With cream, please. No sugar. သင်ႇၵေႃႇၾီႇၶႃႈ။ Right away. တႅတ်ႈတေႃးၼႃႇၶႃႈ။ ၾႆးၼႃႇၶႃႈ။ ဢမ်ႇလူဝ်ႇပႂ်ႉၶႃႈ။ Here you go. 1 မိၼိတ်ႉ တမ်ႇႁိုင်ၶႃႈၼေႃႈ တူၺ်းၶႃႈလႄႈ။ How much? It's gonna be cash or card? Cash. Cash will be $3.50. 3.50. 3.50. 3 တေႃႇလႃႇ 50 သႅၼ်ႉၶႃႈ။ $16.50 is your change. Thank you so much. You're welcome. Have a good day. You too. တူၺ်းၶႃႈလႄႈ မၼ်းမီး 1 မိၼိတ်ႉၶႃႈ။ သျႃးပႃး ၶူမ်ၶလိၵ်ႉၶႃႈ တႅတ်ႈတေႃးၼႃႇၶႃႈ ဢမ်ႇသႂ်ႇၵိူဝ်ဝၢၼ်ၶႃႈလႄႈၼေႃႈ။ တူၺ်းၶႃႈလႄႈ ႁိုင် 1 မိၼိတ်ႉဝႆႉၶႃႈ။ သင်ႇၵေႃႇၾီႇၼိုင်ႈၵွၵ်း သင်ဝႃႈၶႃႈၵိုတ်းၵႃးသေ လူင်းၵႂႃႇသေ တၢၼ်းသီႇသေ ပႂ်ႉသေ 5 မိၼိတ်ႉ 10 မိၼိတ်ႉၶႃႈ မၼ်းႁိုင်ၼႃႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၶၢဝ်းယၢမ်းပဵၼ်ငိုၼ်းၶမ်းၶႃႈ။ ၶၢဝ်းယၢမ်းပဵၼ်ၽဝႁဝ်းၵမ်းလဵဝ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ် မိူင်းတႆးႁဝ်း သင်ဝႃႈပႆႇမီးၼႆၸိုင် ဝဵင်းလႂ်ပႆႇမီးၶႃႈ ဢွၼ်ၵၼ်ႁဵတ်းသေၵမ်းၶႃႈ။ လူဝ်ႇၵႃးၼိုင်ႈလမ်း သမ်ႉႁဵတ်းထူဝ်ႈတၢင်းလင်သေ ၸၼ်ၵႂႃႇၸိူင်ႉၼႆၵူၺ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၶႃႈ ပေႃးၼႆၶႃႈ ၼႆႉပဵၼ်လီယိူင်ႈတႄႉတႄႉၶႃႈ။ မႂ်ႇသုင်ၶႃႈ။ ၶႃႈပဵၼ်တႆးဢၼ်မိူင်း USA ယူႇတီႈလႂ်ၵေႃႈပဵၼ်တႆး ပႆယူႇလႄႈပဵၼ်ထီႉၼိုင်ႈၶႃႈ။ ၶူမ်ၶလိၵ်ႉၶႃႈ တႅတ်ႈတေႃးၼႃႇၶႃႈ။ I love coffee. ၼႆႉတႄႉပဵၼ်လေႃႉမႃႉ ဢႅမ်ႇမိတ်ႉၶဝ်ၶႃႈၼႃႇ။ ၵူၼ်းၸိူဝ်းၼႆႉၼႆႉ ၶဝ်ဢမ်ႇၶီႇၵႃးၶႃႈ၊ ၶီႇလေႃႉမႃႉၵေႃႈ သႅင်ႇၵေႃႇၾီႇၸိူင်ႉၼႆၼႆၸိုင် ႁဝ်းၸၼ်ၵႂႃႇသေ ၵႂႃႇၶၢႆႁိမ်းၸွမ်းတၢင်းၸိူင်ႉၼႆ မၼ်းလႆႈၶႃႈၼႃႇ။ ၼႆႉၶႃႈ ၶဝ်ႁၢင်ႈႁႅၼ်းဝႆႉ လႆႈၸိူင်ႉၼႆလၢႆလၢႆၶႃႈ ၵေႃႇၾီႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ သင်ဝႃႈလႆႈၸႂ် ၸွႆႈသျႄးပၼ်သေၵမ်းၶႃႈ။